လွင်ႈလွတ်ႈၽေး ၽွင်းၶၢႆႉတီႈယူႇ။ သင်လၵ်ႉၶဝ်ႈမိူင်းသေ ထုၵ်ႇၺႃးတီႉၺွပ်း ထုၵ်ႇၺႃးၵုမ်းၶင်ၸိုင် ၸဝ်ႈၵဝ်ႇမီးသုၼ်ႇလႆႈၵဝ်ႈၶေႃႈ မိူၼ်ၼင်ႇ ၼိုင်ႈ မီးသုၼ်ႇလႆႈတုၵ်းယွၼ်း ၵူၼ်းပိၼ်ႇၽႃႇသႃႇပၼ် သင်ၸဝ်ႈၵဝ်ႇဢမ်ႇပွင်ႇၸႂ်ၼိူဝ်ၽႃႇသႃႇၵႂၢမ်းလၢတ်ႈ ၶွင်မိူင်းဢၼ်ၵုမ်းၶင်။ သွင် မီးသုၼ်ႇလႆႈၵပ်းသိုပ်ႇယွၼ်းတၢင်းၸွႆႈထႅမ်တီႈ ၸဝ်ႈၼႃႈတီႈၵပ်းသၢၼ်မိူင်းၸဝ်ႈၵဝ်ႇ။ သၢမ် မီးသုၼ်ႇလႆႈၵပ်းသိုပ်ႇၵူၼ်းတီႈႁိူၼ်းလႄႈ ၽူႈတၢင်ၼႃႈ ဢမ်ႇၼၼ်ႁွင်ႉၽူႈတၢင်လၢတ်ႈ။ သီႇ မီးသုၼ်ႇလႆႈတႃႇယွၼ်းတၢင်းၸွႆႈထႅမ်ၽၢႆႇမၢႆမီႈ လူၺ်ႈဢမ်ႇလူဝ်ႇသဵင်ႈငိုၼ်း။ ႁႃႈ မီးသုၼ်ႇလႆႈတႃႇယူႇဝႆႉတဵတ်ႈတဵတ်ႈယဵၼ်ယဵၼ် ၽွင်းမိူဝ်ႈထုၵ်ႇၵုမ်းၶင် ထုၵ်ႇၺႃးတီႉၺွပ်း ႁႂ်ႈလၢတ်ႈတီႈၸဝ်ႈၼႃႈတီႈဝႃႈ ပႂ်ႉၵူၼ်းပိၼ်ႇၽႃႇသႃႇ ပႂ်ႉၵူၼ်းတီႈႁိူၼ်း ဢမ်ႇၼၼ် ပႂ်ႉၽူႈတၢင်ၼႃႈမႃးၵွၼ်ႇ ၸင်ႇၵွႆႈလၢတ်ႈၼႆၵေႃႈလႆႈယူႇ။ ႁူၵ်း ၸဝ်ႈၼႃႈတီႈဢမ်ႇမီးသုၼ်ႇတႃႇတေဢဝ်လုၵ်ႈဢွၼ်ႇယႅၵ်ႈတူဝ်ၵႂႃႇယူႇတၢင်ႇတီႈ သင်လုၵ်ႈဢွၼ်ႇၵေႃႉၼၼ်ႉယူႇဝႆႉတႂ်ႈပုၼ်ႈၽွၼ်းလုမ်းလႃးၸဝ်ႈၵဝ်ႇ။ ၸဵတ်း သင်ဝႃႈႁဵတ်းၽိတ်းမၢႆမီႈလဵၵ်ႉၼွႆႉၵူၺ်းၸိုင် ၸဝ်ႈၵဝ်ႇမီးသုၼ်ႇလႆႈ တႃႇဢမ်ႇလႆႈထုၵ်ႇၵုမ်းၶင် ဝႆႉၸွမ်းၵၼ်တင်း ၵူၼ်းဢၼ်ႁဵတ်းၽိတ်းယႂ်ႇလူင်။ ပႅတ်ႇ ၸဝ်ႈၵဝ်ႇမီးသုၼ်ႇလႆႈ လႆႈႁပ်ႉလွင်ႈၼပ်ႉယမ်တီႈၸဝ်ႈၼႃႈတီႈလႄႈ မီးသုၼ်ႇလႆႈႁပ်ႉလွင်ႈယူတ်းယႃတူဝ် တီႈၸဝ်ႈၼႃႈတီႈ ဢမ်ႇၼၼ် ၽူႈမီးပုၼ်ႈၽွၼ်း ႁိုဝ် ပလိၵ်ႈ။ ၵဝ်ႈ ဢမ်ႇဝႃႈတေပဵၼ်ပလိၵ်ႈႁိုဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းႁိုဝ် ၽူႈမီးဢမ်းၼၢတ်ႈ တၵ်းတေဢမ်ႇလႆႈတုၵ်းယွၼ်းငိုၼ်း ဢမ်ႇၼၼ် ယႃႉၵဝ်းတၢင်းၵၢမ်ႇမႃႉႁိုဝ် ပူၼ်ႉပႅၼ်ၼိူဝ်ၽူႈလၵ်ႉၶဝ်ႈမိူင်း။ ယွၼ်ႉဝႃႈလွင်ႈၸိူဝ်းၼႆႉ မၼ်းပဵၼ်လွင်ႈၵေႃႇၵၢၼ်ႁၢႆႉလႄႈ ပဵၼ်လွင်ႈပူၼ်ႉပႅၼ်မၢႆမီႈၼႆယဝ်ႉ။